မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 12 ၶမ်ႈ တူၵ်းမႅၼ်ႈဝၼ်းထီႉ 9 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ လူတ်ႉၵႃးတၢင်ႇၵူၼ်း ပိၼ်ႈတူၵ်းႁူၺ်ႈ တီႈလွႆသပႄႇသျႄႇ ၼႂ်းၵႄႈၵဵင်းတုင် မိူင်းပဵင်း။ မီးၵူၼ်းလွၵ်ႇလႅၼ် ၸူၼ်ဢဝ်လူတ်ႉၶိူင်ႈ သွင်ၼၢႆးလၢၼ် တီႈဝဵင်းတူၼ်ႈတီး။ သိုၵ်းၵူဝ်းၵၢင်ႉ MNDAA ၸတ်းပၢင်မွင်ၸႂ်လႄႈ ဝၢင်းၶူဝ်ႈမွၵ်ႇ တႃႇသိုၵ်းႁၢၼ် ဢၼ်လႆႈလူႉတၢႆၽွင်းပၢင်တိုၵ်း။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၼႂ်းၶမ်ႈဝၼ်းထီႉ 8 လိူၼ်ဢေႇပရႄႇ မိူဝ်ႈၶမ်ႈဝႃးၼႆႉ လူတ်ႉၵႃးတၢင်ႇၵူၼ်း ပိၼ်ႈတူၵ်းႁူၺ်ႈ တီႈလွႆသပႄႇသျႄႇ ၼႂ်းၵႄႈဝဵင်းၵဵင်းတုင် မိူင်းပဵင်း မီးၵူၼ်းလူႉတၢႆထိုင်ၸဵတ်းၵေႃႉၼႆၶႃႈ။ သိုဝ်ႇၶၢဝ်ႇတႃႈၶီႈလဵၵ်းတႄႉ တႅမ်ႈဝႆႉဝႃႈ လူတ်ႉၵႃးတၢင်ႇၵူၼ်းၼႆႉ တူၵ်းလူင်းၵႂႃႇၼႂ်းႁူၺ်ႈ လိုၵ်ႉမွၵ်ႈ 500 ထတ်း။ ၼႆႉပဵၼ်ၽွင်းၵၢင်ၶိုၼ်း မွၵ်ႈ 11 မူင်း။ ဝၢႆးလႆႈႁူႉၶၢဝ်ႇ ၸုမ်းၸွႆႈထႅမ် တီႈဝဵင်းၵဵင်းတုင် သူင်ႇၵူၼ်းလူင်းပိုၼ်ႉတီႈၸွႆႈထႅမ်သေ ၶူၼ်ႉသွၵ်ႈလႆႈ တူဝ်တၢႆၵူၼ်းၶီႇလူတ်ႉ ၸဵတ်းၵေႃႉ ၵူၼ်းမၢတ်ႇၸဵပ်းသၢမ်ၵေႃႉ ၼႂ်းၼၼ်ႉ ယင်းမီးပႃးမႄႈပႃးတွင်ႉၵေႃႉၼိုင်ႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈတႄႉဝႃႈ တီႈလွႆသပႄႇသျႄႇၼႆႉ ပဵၼ်တၢင်းၵူတ်ႉငွၵ်းၵူတ်ႉငႅၵ်း မၢင်တီႈၸၼ်းတႅၵ်ႇၼႃႈၽၢၵ်ႇ ၵူၼ်းႁေႃႈမၢင်ၸိူဝ်း ဢမ်ႇလူင်ႉလႅၼ်ႇ ႁေႃႈတၢင်းၸၼ်းသေ မႃးလေႃႈလွႆ မႃးတူၵ်းႁူၺ်ႈၵေႃႈ လၢႆပွၵ်ႈယဝ်ႉ။ ယွၼ်ႉၼၼ် သဵၼ်ႈတၢင်းၼႆႉ တႃႇၵူၼ်းႁေႃႈ တေလႆႈၾၢင်ႉတႄႉတႄႉၼႆၶႃႈ။ ယၢမ်းလဵဝ် ၵူၼ်းတၢႆလႄႈ ၵူၼ်းမၢတ်ႇၸဵပ်းၸိူဝ်းၼႆႉ ၸုမ်းၸွႆႈထႅမ်ၶဝ် သူင်ႇဝႆႉတီႈႁူင်းယႃလူင်ဝဵင်းၵဵင်းတုင်ယဝ်ႉၼႆၶႃႈ။ ပူၼ်ႉမႃးၼႂ်းႁူဝ်လိူၼ်မၢတ်ႉၶျ် ပီ 2025 ၼႆႉၵူၺ်း လူတ်ႉၵႃးဢႅၵ်ႉပရႅတ်ႉ တၢင်ႇၵူၼ်း ပလၢတ်ႈတူၵ်းလွႆ တီႈလွႆသပႄႇသျႄႇၼႆႉၵူၺ်းၼင်ႇၵဝ်ႇ မီးၵူၼ်းမၢတ်ႇၸဵပ်း 25 ၵေႃႉ လူႉတၢႆၸဵတ်းၵေႃႉယဝ်ႉၵမ်းၼိုင်ႈ။ ယွၼ်ႉၼၼ် သင်ႁဝ်းၶႃႈတေဢွၵ်ႇတၢင်း တေႁေႃႈလူတ်ႉၵႃးၼႆ ထုၵ်ႇလီလဵပ်ႈႁဵၼ်းတူၺ်းသဵၼ်ႈတၢင်းလီလီ ၵူတ်ႇထတ်းတူၺ်းၶိူင်ႈၸၢၵ်ႈ ပလိၵ်ႈၸိူဝ်းၼႆႉၼႆ ႁဝ်းၶႃႈတေလွတ်ႈၽေးၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇ ၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ် ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်း ဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးမီးၼေႃႈ ၵေႃႈၼႆ။ သင်ဢမ်ႇသင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ် ၸင်ႇႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တီႈဝဵင်းတူၼ်ႈတီး ပူၼ်ႉမႃးၼႂ်းဝၼ်းထီႉ 5 လိူၼ်ဢေႇပရႄႇၼႆႉ ၽွင်းသွင်ၼၢႆးလၢၼ် ၵႂႃႇၸၢႆႇၵၢတ်ႇတီႈပၢင်ႇႁူင်းၾႆးမိၼ်ၼၼ်ႉ ၺႃးၵူၼ်းၵေႃႉၼိုင်ႈ မႃးလႅၼ်ဢဝ်လူတ်ႉၶိူင်ႈၵႂႃႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၸမ်ၸႂ်သွင်ၵေႃႉၼၢႆးလၢၼ် လၢတ်ႈတီႈႁဝ်းၶႃႈဝႃႈ ၽူႈၸၢႆးၵေႃႉၼၼ်ႉလၢတ်ႈဝႃႈ ယိမ်လူတ်ႉၶိူင်ႈ တေၵႂႃႇတၢင်ႇၶဝ်ႈသၢၼ်ၼႆသေ ႁွင်ႉဢဝ်လၢၼ်ၸၢႆး ဢႃႇယု 13 ပီၼၼ်ႉ ၶီႇၵႂႃႇၸွမ်း။ ၵူၺ်းၵႃႈ ၽိူဝ်ႇထိုင်ပွတ်းတၢင်း ႁႂ်ႈလုၵ်ႈဢွၼ်ႇၵေႃႉၼၼ်ႉ လူင်းပႂ်ႉၵၢင်တၢင်း လၢတ်ႈဝႃႈ ၵူဝ်ဢမ်ႇတၢင်ႇၶဝ်ႈသၢၼ်မႃးလႆႈ။ လုၵ်ႈဢွၼ်ႇၵေႃႈ ဢမ်ႇယွမ်းလူင်းလႄႈ ဢီးလုၵ်ႈဢွၼ်ႇၼၼ်ႉ တူၵ်းလူတ်ႉၶိူင်ႈသေ ၶီႇလႅၼ်ႈပၢႆႈ။ လုၵ်ႈဢွၼ်ႇၸၢႆးၵေႃႉၼၼ်ႉၵေႃႈ တူၵ်းလူတ်ႉၶိူင်ႈ မၢတ်ႇၸဵပ်းတီႈၵွၵ်းႁူဝ်ၼႆၶႃႈ။ ၵူၼ်းၵေႃႉၸူၼ်ဢဝ်လူတ်ႉၶိူင်ႈၵႂႃႇၼႆႉ ဢႃႇယုတေမီးမွၵ်ႈ 30 ပီ ၸိူဝ်းၼႆႉၶႃႈ။ တီႈၸွမ်းပၢင်ႇႁူင်းၾႆးမိၼ် ဝဵင်းတူၼ်ႈတီးၼႆႉ ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ႇၼမ်လႄႈ ၵူၼ်းမိူင်းၶဝ်တႄႉဝႃႈ ငဝ်းလၢႆးဝၢၼ်ႈမိူင်း ဢမ်ႇလီၸိူင်ႉၼႆၼႆႉ ၶႂ်ႈႁႂ်ႈပေႃႈမႄႈလုၵ်ႈဢွၼ်ႇၾၢင်ႉၵၼ်။ သင်မီးၵူၼ်းဢၼ်ဢမ်ႇယၢမ်ႈႁူႉၸၵ်းသေ မႃးလၢတ်ႈတေႃႇၼႆ ယႃႇယုမ်ႇငၢႆႈ။ ယၢမ်းလဵဝ် ၵူၼ်းဢၼ်လွၵ်ႇလႅၼ်ၵိၼ်ၵေႃႈၼမ်လႄႈ ၶႂ်ႈႁႂ်ႈၾၢင်ႉၵၼ် ႁႂ်ႈမေႃယူႇသဝ်း တႃႇလွင်ႈႁူမ်ႇလူမ်ႈၸဝ်ႈၵဝ်ႇၼႆၶႃႈ။ ပူၼ်ႉမႃးၼႂ်းႁၢင်လိူၼ် ၼႂ်းဝၼ်းထီႉ 27 လိူၼ်မၢတ်ႉၶျ် ယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉ မီးၸုမ်းဢမ်ႇႁူႉၾၢႆႇ ဢမ်ႇထၢမ်သင်သေ ပေႃႉထုပ်ႉၼုမ်ႇၸၢႆးၵေႃႉၼိုင်ႈ တီႈၼႂ်းပွၵ်ႉမျႃႉၵၼ်ႇတႃႇ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃးၼႆႉ ၼွၵ်ႈလိူဝ်ဝဵင်းတူၼ်ႈတီးယဝ်ႉ ၼႂ်းမိူင်းတႆးလၢႆတီႈလၢႆဝဵင်းၵေႃႈ မီးၽူႈလၵ်ႉၸၵ်ႉၶုတ်ႈ ၵူၼ်းၸူၼ်ၸိူဝ်းၼႆႉလိူင်ႇၼမ်။ ၾၢႆႇပလိၵ်ႈမၢၼ်ႈၵေႃႈ ဢမ်ႇဢဝ်ပုၼ်ႈၽွၼ်း ၵႄႈလိတ်ႈပၼ်သင်လႆႈ တႄႉတႄႉဝႃႈဝႃႈၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၾၢႆႇတႆးႁဝ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းထီႉ 7 လိူၼ်ဢေႇပရႄႇ ပီ 2025 ၼႆႉ ႁူဝ်ပဝ်ႈသိုၵ်းၵူဝ်းၵၢင်ႉ ၾူင်းတႃႇရၢင်ႇ ႁူမ်ႈပႃးၵူၼ်းသိုၵ်း ပႃးတင်းၵူၼ်းမိူင်း ၸတ်းပၢင်မွင်ၸႂ်လႄႈ ဝၢင်းၶူဝ်းမွၵ်ႇသိုၵ်းႁၢၼ် ဢၼ်လႆႈလူႉတၢႆၵႂႃႇ ၽွင်းပၢင်တိုၵ်း ပၢင်ယၢၼ်ႇသိုၵ်း 1027 ၼႆႉၵေႃႈ ၸတ်းႁဵတ်းၵႂႃႇတီႈဝၢၼ်ႈယၢၼ်လူင် တီႈဝဵင်းလဝ်ႉၵၢႆႇၼႆၶႃႈ။ ၶႃႈ ၽွင်းပၢင်တိုၵ်း ၵူၼ်းၼႂ်းပိုၼ်ႉတီႈၶဝ်တႄႉဝႃႈ ၸွမ်းၼင်ႇထုင်ႉၶႄႇ ဢဝ်တိုဝ်ႉတၢင်းဝႆႉၶုမ်ပႃႇႁဵဝ်ႈသေ ၸုမ်းသိုၵ်းၵူဝ်းၵၢင်ႉ ဢွၼ်ၵၼ်ၵႂႃႇတီႈပႃႇႁဵဝ်ႈၵူၼ်းသိုၵ်း ၸတ်းပႃးပၢင်ဝၢင်းၶူဝ်းမွၵ်ႇၼႆၶႃႈ။ ဝႃႈတႄႉ ဝႆႉလွင်ႈမွင်ၸႂ်ၸွမ်းၵူၼ်းသိုၵ်းလႄႈ ၽူႈမီးၸၼ်ႉ ဢၼ်တၢႆၵႂႃႇၽွင်းပၢင်တိုၵ်း 1027 ၼၼ်ႉသေတႃႉ ၵွၼ်ႇၼၼ်ႉၵေႃႈပႃး ဢၼ်ပဵၼ်ၼမ်ႉႁူၼမ်ႉတႃတႄႉ ပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ၸိူဝ်းလႆႈလူႉတၢႆၽွင်းပၢင်တိုၵ်း ပီ 2025 ၼႆႉ ပီ 2023 ၼႆႉ ၵမ်ႈၼမ်ၼႆၶႃႈ။ ၶႃႈ ၽွင်းပၢင်တိုၵ်း ပၢင်ယၢၼ်ႇသိုၵ်း 1027 ၵမ်းၼိုင်ႈ ၽွင်းတိုၵ်းဢဝ်ဝဵင်းသႅၼ်ဝီၼၼ်ႉ သိုၵ်းၵူဝ်းၵၢင်ႉ မီးလွင်ႈလူႉတၢႆမၢတ်ႇၸဵပ်းတင်းၼမ်။ လွင်ႈၼႆႉ ၵူၼ်းမိူင်းသႅၼ်ဝီဝႃႈ သိုၵ်းမၢင်ၵေႃႉ တၢႆမူၵ်းၼႂ်းသူၼ်ၼႂ်းႁိူၵ်ႈၵူၼ်းမိူင်း ယင်းလႆႈၵဵပ်းလုမ်းလႃးပၼ်ၵေႃႈမီး။ ဝၢႆးၼၼ်ႉ မိူဝ်ႈၶဝ်ႈယိုဝ်းတပ်ႉမၢၼ်ႈတီႈဝဵင်းလႃႈသဵဝ်ႈၵေႃႈ လူႉတၢႆတင်းၼမ်။ လွင်ႈၼႆႉ ၾၢႆႇသိုၵ်းၵူဝ်းၵၢင်ႉၶဝ် ပိၵ်ႉၶၢဝ်ႇ ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်း ႁပ်ႉႁူႉၸွမ်းမႃးသေပွၵ်ႈၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇတုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။